မႂ်ႇသုင်တင်းသဵင်ႈၶႃႈ။ ၼႂ်းဝၼ်းသွင်ဝၼ်းၼႆႉၵူၺ်း ၼႂ်းသူဝ်ႇသျႄႇမီႇတီႇယႃႇ ၶၢဝ်ႇလွင်ႈဢမေႇရိၵၢၼ်ႇၶဝ် ၶဝ်တီႉၺွပ်းဢဝ် ၸွမ်ပွင်ၸိုင်ႈမိူင်းဝႄႇၼေႇၸွႆးလႃး ဢၼ်မီးၸိုဝ်ႈဝႃႈ မႃႇတူႇရူဝ်ႇၼၼ်ႉ သမ်ႉပေႃးမၢၵ်ႇမိုဝ်းလူင်ၵႂႃႇသဵင်ႈ။ လွင်ႈၼႆႉတႄႉ တေႁူႉႁၼ်မႅၼ်ႈၵူႈၵေႃႉယူႇ။ ပီ 2026 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 3 တပ်ႉၶိုၵ်ႉတွၼ်းမိူင်းဢမေႇရိၵၢၼ်ႇ တပ်ႉသိုၵ်း Delta Force ၶဝ်ႈထိုင်မိူင်းဝႄႇၼေႇၸွႆးလႃး ၶဝ်ႈၺွပ်းတီႉဢဝ် ၸွမ်ပွင်ၸိုင်ႈဝႄႇၼေႇၸွႆးလႃး။ တီႈတႄႉမၼ်း ဢဵၼ်ႁႅင်းတပ်ႉသိုၵ်းမိူင်းဝႄႇၼေႇၸွႆးလႃးၼႆႉ တပ်ႉသိုၵ်းတူဝ်ႈတၼ်းလႄႈ တပ်ႉသိုၵ်းၵႅမ် ဢိၵ်ႇပႃး တပ်ႉသိုၵ်းပျီႇတူႉၸိတ်ႉတင်းသဵင်ႈ ပေႃးမႃးႁွမ်းၵၼ်သေ လႆႈႁူႉဝႃႈ မီးပဵၼ် 500,000 ၵေႃႉ။ တပ်ႉႁိူဝ်းဝိၼ် မီးပဵၼ် 250 လမ်း၊ ၵႃးတႅင်ႉ ၵႃးၵၢပ်ႇလိၵ်ႈၼႆႉ မီးပဵၼ် 300 လမ်း၊ ႁိူဝ်းသၢင်ႇၽေႃးတိုၵ်း 50 လမ်း။ ၼႂ်းၵမ်ႇၽႃႇၼႆႉ ၵဵဝ်ႇၵပ်းလူၺ်ႈ ဢဵၼ်ႁႅင်းသိုၵ်းၶဝ်သေ မီးဝႆႉၼမ်ႇပၢတ်ႈ 57 ၶႃႈဢေႃႈ။ ၵူၺ်းၵႃႈ ႁဵတ်းသင် သိုၵ်းၶိုၵ်ႉတွၼ်းဢမေႇရိၵၢၼ်ႇၶဝ် ၶဝ်ႈတီႉၺွပ်းဢဝ်လႆႈငၢႆႈငၢႆႈ ပေႃးၼႆၸိုင် တီႈၼႆႈ ၶႂ်ႈၼႄဝႃႈ ဢဵၼ်ႁႅင်းၼမ်ႉၵတ်ႉသိုၵ်းဢမေႇရိၵၢၼ်ႇၼႆႉ မၼ်းၶႅၼ်ႇၵႃႈႁိုဝ်ၼႆ ၼႄပၼ်တင်းၵမ်ႇၽႃႇၵႂႃႇယဝ်ႉ။ ဢဵၼ်ႁႅင်းသိုၵ်းၵေႃႈ ယႂ်ႇတွၼ်းပိူၼ်ႈ၊ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ တွၼ်းၵႄးပိူၼ်ႈ၊ ၽၢႆႇပၢႆးသၢႆႉ တႅၵ်ႉၼူဝ်ႇလူဝ်ႇၵျီႇၵေႃႈ ပူၼ်ႉပိူၼ်ႈဝႆႉလႄႈ ၸင်ႇဝႃႈ ပဵၼ်ႁူဝ်ထႅၼ်ႈလုမ်ႈၾႃႉဝႆႉ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၶႃႈၼႃႇ။ ၸုမ်းၶိုၵ်ႉတွၼ်းသိုၵ်းဢမေႇရိၵၢၼ်ႇ ၸုမ်းၼႆႉၼႆႉ မိူဝ်ႈပီ 2019 ၼၼ်ႉၵေႃႈ ယၢမ်ႈၵႂႃႇတီႉၺွပ်းဢဝ် ၽူႈဢွၼ်ႁူဝ် IS ဢၼ်မီးၸိုဝ်ႈဝႃႈ ဢပူႇပၵ်ႉၵႃႇ ဢႄႇတီႇ ပိူဝ်ႈယိုဝ်းတၢႆထၢင်ႇတီႈပႅတ်ႈ။ ၸုမ်းၼႆႉ ယၢမ်ႈမီးတူဝ်ထူပ်းတင်းၼမ်ဝႆႉ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ၵူၺ်းၵႃႈ ဢၼ်ၶႃႈၶႂ်ႈလၢတ်ႈၼႆႉတႄႉ ဢမ်ႇၸႂ်ႈလွင်ႈသိုၵ်းမိူင်းဢမေႇရိၵၢၼ်ႇၼၼ်ႉၶႃႈ။ ၶႃႈၶႂ်ႈလၢတ်ႈၼႆႉ လွင်ႈၸွမ်ပွင်ၸိုင်ႈမိူင်းဝႄႇၼေႇၸွႆးလႃး မႃႇတူႇရူဝ်ႇၼၼ်ႉၶႃႈဢေႃႈ။ ၼႂ်းလုမ်ႈၾႃႉ ၵမ်ႇၽႃႇပၢၼ်မႂ်ႇႁဝ်းၶႃႈၼႆႉ ၸွမ်ပွင်ၸိုင်ႈမိူင်းဝႄႇၼေႇၸွႆးလႃး မႃႇတူႇရူဝ်ႇၼႆႉ ပဵၼ်ၽူႈဢွၼ်ႁူဝ် ဢၼ်မီးလွင်ႈထဵင်ထွင်ၵၼ်ၵေႃႉၼိုင်ႈၶႃႈဢေႃႈ။ မိူင်းဝႄႇၼေႇၸွႆးလႃးၼႆႉ ပဵၼ်မိူင်းဢၼ်ဢွၵ်ႇၼမ်ႉမၼ်းမဵၼ်ၼမ်။ ၼႂ်းၵမ်ႇၽႃႇႁဝ်းၶႃႈယူႇၼႆႉ မိူင်းလႂ်ဢွၵ်ႇၼမ်ႉမၼ်းမဵၼ်ၼမ်ၵေႃႈ မိူင်းၼၼ်ႉပဵၼ်မိူင်းမၢၵ်ႈမိူင်းမီး ပဵၼ်မိူင်းသထေးလူင်ယဝ်ႉ။ ၵူၺ်းၵႃႈ ၸူဝ်ႈမႃႇတူႇရူဝ်ႇမႃးဢုပ်ႉပိူင်ႇႁဵတ်းၶုၼ်ၼႆႉ မိူင်းဝႄႇၼေႇၸွႆးလႃး လႆႈတူၵ်းပဵၼ်မိူင်းၵွတ်ႇၽၢၼ်ၵႂႃႇ။ မႃႇတူႇရူဝ်ႇၼႆႉ လႆႈၶၢမ်ႇၵမ်ႇၽႃႇမၢပ်ႇၼီႈဝႃႈ ပဵၼ်ၸဝ်ႈဢႃႇၼႃႇလူင်ၵေႃႉၼိုင်ႈ။ ၵူၺ်းၵႃႈ မၼ်းတႄႉ မၼ်းသွၼ်တူဝ်မၼ်းဝႃႈ မၼ်းပဵၼ်ၽူႈလုၵ်ႉၽိုၼ်ႉပၢၼ်မႂ်ႇ။ ၵွပ်ႈၼၼ်လႄႈ မႃႇတူႇရူဝ်ႇဢၼ်ဝႃႈၼႆႉ မၼ်းပဵၼ်ၽႂ် မၼ်းလုၵ်ႉတီႈလႂ်မႃးၼႆ ၶႃႈတေလၢတ်ႈၼႄလွင်ႈမၼ်းဢိတ်းၼိုင်ႈၶႃႈ။ လွင်ႈၸူဝ်ႈပၢၼ်မႃႇတူႇရူဝ်ႇၼႆႉတႄႉ ဢမ်ႇလၢၵ်ႇလၢႆးၵႃႈႁိုဝ်ၼင်ႇၵဝ်ႇ၊ တေလႆႈဝႃႈ ယူဝ်းယူဝ်းၵူၺ်းၼႆၶႃႈဢေႃႈ။ သၢႆသိုပ်ႇၶိူဝ်းမၼ်းတႄႉ ဢမ်ႇၸႂ်ႈသၢႆသိုပ်ႇၵူၼ်းႁဵတ်းၵၢၼ်မိူင်းသင်။ မိူဝ်ႈပီ 1990 မွၵ်ႈၽွင်းၼၼ်ႉ မႃႇတူႇရူဝ်ႇၼႆႉ ပဵၼ်ၵူၼ်းႁေႃႈၵႃးပၢတ်ႉ တီႈဝဵင်းၵလႃႇၵၢပ်ႈၵေႃႉၼိုင်ႈသေ ႁႃၵိၼ်လဵင်ႉတွင်ႉ၊ တေလႆႈဝႃႈ ပဵၼ်ၵူၼ်းထမ်ႇမတႃႇ ယူဝ်းယူဝ်းၵေႃႉၼိုင်ႈၵူၺ်း။ ၵူၺ်းၵႃႈ မၼ်းၼႆႉ ပိၵ်ႉသမ်ႉဝႃႈ ပဵၼ်ၵူၼ်းႁေႃႈၵႃးပၢတ်ႉလူင်ၵေႃႉၼိုင်ႈ ဝႃႈၼႆသေတႃႉၵေႃႈ မၼ်းၼႆႉပဵၼ်ၵူၼ်းလၢတ်ႈၵႂၢမ်းၶႅၼ်ႇ လၢတ်ႈၵႂၢမ်းဝၢၼ် လၢတ်ႈၵႂၢမ်းႁၢဝ်ႈၵေႃႉၼိုင်ႈ၊ မီးၼမ်ႉၵတ်ႉမေႃႁူၺ်းသူၼ်းတုမ်ပိူၼ်ႈ။ လွင်ႈၽၢႆႇၼႆႉ ၵတ်ႉၶႅၼ်ႇတႄႉတႄႉၼႆလႄႈ သင်ဝႃႈ လႆႈပဵၼ်ၽူႈၼမ်း သမၵ်ႉၵ ၸုမ်းႁႅင်းၵၢၼ်ၵေႃႉၼိုင်ႈမႃး ဢလုပ်ႇသမႃး သမၵ်ႉၵ ၶွင်းသွင်ႇ ၵွပ်ႈပိူဝ်ႈၼမ်ႉၵတ်ႉၸိူဝ်းၼႆႉသေလႄႈ လႆႈမီးသုၼ်ႇၵႂႃႇႁူပ်ႉထူပ်း ၽူႈဢွၼ်ႁူဝ် သူဝ်ႇသျႄႇလိတ်ႉ ႁူႇၵူဝ်ႇၶျႃႇပႅတ်ႉ။ မိူဝ်ႈႁူႇၵူဝ်ႇၶျႃႇပႅတ်ႉတူၵ်းၶွၵ်ႈ မႃႇတူႇရူဝ်ႇလႄႈ မေးၼၢင်းမၼ်း မေးမႃႇတူႇရူဝ်ႇၼႆႉ ပဵၼ်ၽူႈတၢင်ၼႃႈၵေႃႉၼိုင်ႈ။ ၶႃပူႇမေးလႆႈၶတ်းၸႂ်ၸွႆႈထႅမ် ႁႂ်ႈႁူႇၵူဝ်ႇၶျႃႇပႅတ်ႉ ဢွၵ်ႇၶွၵ်ႈလႄႈ ဝၢႆးမႃးၵေႃႈ မႃႇတူႇရူဝ်ႇၼႆႉ လႆႈပဵၼ်ၵေႃႉတၢမ်းၸႂ် ႁူႇၵူဝ်ႇၶျႃႇပႅတ်ႉမႃးၶႃႈဢေႃႈ။ ၽိူဝ်ႇထိုင် ႁူႇၵူဝ်ႇၶျႃႇပႅတ်ႉ လႆႈဢႃႇၼႃႇၸိုင်ႈမိူင်းမႃး ႁူႇၵူဝ်ႇၶျႃႇပႅတ်ႉ ယုၵ်ႉဢဝ်မႃႇတူႇရူဝ်ႇ ၶိုၼ်ႈပဵၼ်ၽွင်းလူင်ၼွၵ်ႈမိူင်း ယူႇတီႈၼၼ်ႈသေ သိုပ်ႇယုၵ်ႉတၢင်ႇပၼ်ထႅင်ႈ ၶိုၼ်ႈမႃးၵမ်းလွႆးလွႆး တေႃႇပေႃးလႆႈပဵၼ် ၵႅမ်ၸွမ်ၸိုင်ႈ တုသမ္မတ။ မိူဝ်ႈပီ 2023 ဢၼ်ပဵၼ်ႁူႇၵူဝ်ႇၶျႃႇပႅတ်ႉ သမ်ႉတၢႆၼၼ်ႉ ၽွင်းတိုၵ်ႉပဵၼ်ၵိၼ်းယူႇၼၼ်ႉ ဢႃႇၼႃႇၸိုင်ႈမိူင်း ဢၼ်မီးၼႂ်းမိုဝ်းမၼ်း ၸင်ႇလႆႈယိုၼ်ႈမႅင်ႇပၼ် မႃႇတူႇရူဝ်ႇသေ သိုပ်ႇမိုတ်ႈပၼ်ၵူၼ်းမိူင်း ဝႄႇၼေႇၸွႆးလႃးမႃးၶႃႈဢေႃႈ။ ဝၢႆးႁူႇၵူဝ်ႇၶျႃႇပႅတ်ႉတၢႆယဝ်ႉၼႆၵေႃႈ ၶဝ်ၸင်ႇလႆႈၸတ်းႁႅၼ်းပၢင်လိူၵ်ႈတင်ႈ မိူဝ်ႈပီ 2013။ ၼႂ်းပၢင်လိူၵ်ႈတင်ႈၼၼ်ႉ မႄးၶႅပ်းၵၢင်ၸႂ် လႆႈတွၼ်းလိူဝ်ပိူၼ်ႈဢိတ်းဢီႈသေ ၸင်ႇလႆႈပဵၼ်ၸွမ်ပွင်ၸိုင်ႈလူင် မိူင်းဝႄႇၼေႇၸွႆးလႃးမႃးၶႃႈဢေႃႈ။ ဝၢႆးမၼ်းၶိုၼ်ႈပဵၼ်ၸွမ်ပွင်ၸိုင်ႈမႃးယဝ်ႉၵေႃႈ ဢမ်ႇႁိုင်ဢမ်ႇၼၢၼ်း ၵမ်ႇၸမႃႇ မိူင်းဝႄႇၼေႇၸွႆးလႃးၵေႃႈ လႆႈတူၵ်းမူၵ်း ယဵၼ်းပဵၼ်မိူင်းၵွတ်ႇၽၢၼ်ၵႂႃႇၵမ်းသိုဝ်ႈ။ မိူင်းဝႄႇၼေႇၸွႆးလႃးၼႆႉ ပဵၵ်ႉသမ်ႉဝႃႈ ပဵၼ်မိူင်းဢၼ်ၼင်ႈတဵင်ဝႆႉ မေႃႈဢုမ်ၼမ်ႉမၼ်းမဵၼ်ယူႇသေတႃႉၵေႃႈ လႆႈယဵၼ်းပဵၼ်မိူင်းလပ်းသိင်ႇၵႂႃႇတင်းမိူင်း တေလႆႈဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၶၼ်ၼမ်ႉမၼ်းမဵၼ်တူၵ်းတင်းၵမ်ႇၽႃႇၵေႃႈၽၢႆႇၼိုင်ႈ၊ ၽၢႆႇၼိုင်ႈသမ်ႉ ၵွပ်ႈပိူဝ်ႈၽူႈဢွၼ်ႁူဝ်မိူင်း ၸတ်းၵၢၼ်ၽိတ်းၵေႃႈၽၢႆႇၼိုင်ႈလႄႈ ပၢႆးမၢၵ်ႈမီးၸိုင်ႈမိူင်းၵေႃႈ လႆႈၵူၼ်ႇပင်းၵႂႃႇၼၼ်ႉၶႃႈဢေႃႈ။ ၶၼ်ငိုၼ်းတူၵ်းတီႈတူၵ်းဝႃႈ ၶၼ်ၵုၼ်ႇသမ်ႉ တိုင်ႈၶိုၼ်ႈတိၵ်းတိၵ်း၊ ၵူၼ်းမိူင်းၵေႃႈ ၵိၼ်းမႃးတိၵ်းတိၵ်း၊ လူင်ပွင်ၸိုင်ႈမႃႇတူႇရူဝ်ႇ ဢိတ်ႇဢွၵ်ႇငိုၼ်းထႅင်ႈ ၵႃႈဝႃႈၵႃႈပဵၼ် ၼႂ်းၸုမ်းလူင်ပွင်ၸိုင်ႈမႃႇတူႇရူဝ်ႇၶဝ်သမ်ႉ ၽူႈသူင်ၵိၼ်သူးလၢပ်ႈၵေႃႈ လိူင်ႇၼမ်မႃးတိၵ်းတိၵ်း။ သင်ဝႃႈ ၶၼ်ငိုၼ်းမိူင်းဝႄႇၼေႇၸွႆးလႃး လႆႈတူၵ်းၵႂႃႇ ပႃးငိုၼ်းၼိုင်ႈထူင် ၵႂႃႇၸၢႆႇၵၢတ်ႇၵေႃႈ လႆႈမႃးၶႆႇၵႆႇၼိုင်ႈလုၵ်ႈၵူၺ်း ဝႃႈၼႆၶႃႈဢေႃႈ။ ငဝ်းလၢႆးဝၢၼ်ႈမိူင်းၼႆႉ မၼ်းႁၢင်ႈႁၢႆႉၼႃႇၵႃႈႁိုဝ်ၼႆ ၵူၼ်းဢိုပ်းၵေႃႈၼမ်မႃး။ ၵွပ်ႈပိူဝ်ႈ ငိုၼ်းတေႃႇလႃႇၼႂ်းမိုဝ်းဢမ်ႇမီးယဝ်ႉလႄႈ ဢမ်ႇၸၢင်ႈသိုဝ်ႉၵုၼ်ႇၼွၵ်ႈမိူင်း မိူၼ်ၼင်ႇယႃႈယႃၶဝ် ယႃႈယႃၵူႈမဵဝ်းမဵဝ်း တႃႇၸႂ်ႉတိုဝ်းၼႂ်းမိူင်းၼႆႉၵေႃႈ ၶၢတ်ႇမူတ်းၼႆလႄႈ ၵူၼ်းမိူင်းဝႄႇၼေႇၸွႆးလႃးၶဝ် တႃႇပႅတ်ႇလၢၼ်ႉၵေႃႉ သီႇပုၼ်ႈၼိုင်ႈပုၼ်ႈၼႆႉ လႆႈပၢႆႈဢွၵ်ႇယၢၼ်မိူင်းဝႄႇၼေႇၸွႆးလႃးၵႂႃႇ။ ဢၼ်ၵိုတ်း ဢၼ်ဢမ်ႇပၢႆႈလႆႈၼၼ်ႉၵေႃႈ ၸင်ႇၽွမ်ႉၵၼ်တူင်ႉတိုၼ်ႇ ႁဵတ်းပဵၼ်ပၢင်ၶွမ်ႈၶတ်းလူင်ပွင်ၸိုင်ႈမႃးၼၼ်ႉၶႃႈၼႃႇ။ ၵူၼ်းမိူင်းၼႄၵၢင်ၸႂ်ႁႂ်ႈလူင်ပွင်ၸိုင်ႈ ၽူႈမီးပုၼ်ႈၽွၼ်းၶဝ် ၵႄႈလိတ်ႈလွင်ႈယၢပ်ႇၽိုတ်ႇၸိုင်ႈမိူင်းၼႆလႄႈ ဢၼ်ပဵၼ်ၽူႈမီးပုၼ်ႈၽွၼ်းလူင်ပွင်ၸိုင်ႈမႃႇတူႇရူဝ်ႇၼၼ်ႉသမ်ႉ ဢဝ်လၢႆးၵျၢမ်းသေ တိုၵ်းတေႃးပႅတ်ႈ ၵူၼ်းမိူင်းၸိူဝ်းၼႄၵၢင်ၸႂ်ၼၼ်ႉ ႁၢဝ်ႈႁႅင်းမႃးတိၵ်းတိၵ်း။ မိူဝ်ႈပၢင်လိူၵ်ႈတင်ႈပီ 2018 လႄႈ ပီ 2024 ၼႆႉ ၵမ်ႇၽႃႇၶဝ်ႁိၼႄဝႃႈ ပဵၼ်ပၢင်လိူၵ်ႈတင်ႈဢမ်ႇမႅၼ်ႈၸွမ်းပိူင်ထမ်းတြႃး ဝႃႈၼႆယူႇသေတႃႉၵေႃႈ မႃႇတူႇရူဝ်ႇၼႆႉ ဢဝ်တီႈတပ်ႉသိုၵ်းၵမ်ႉထႅမ်မၼ်းၼၼ်ႉသေ ႁိမ်ႁဵတ်းၶုၼ်မိူင်းထႅင်ႈ သိုပ်ႇၵုမ်းယိပ်းၵမ်ဝႆႉဢႃႇၼႃႇၸိုင်ႈမိူင်း။ ၵူၺ်းၵႃႈ ပီ 2026 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 3 ၼႆႉတႄႉ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇၶဝ် ၶဝ်တီႉၺွပ်းဢဝ်တူဝ်မၼ်း လႄႈ မေးၼၢင်းမၼ်း ဢဝ်မိူဝ်းၵႂႃႇတီႈမိူင်းဢမေႇရိၵၢၼ်ႇယဝ်ႉၶႃႈ။ ဢၼ်ဢမေႇရိၵၢၼ်ႇၶဝ် ၶဝ်တီႉၺွပ်းဢဝ်မၼ်းၼႆႉ ဢမ်ႇၸႂ်ႈလွင်ႈမၼ်းႁဵတ်းၵၢၼ်မိူင်းဢမ်ႇသိုဝ်ႈယူဝ်းၼၼ်ႉမဵဝ်းလဵဝ်ၵူၺ်း၊ မၼ်းတေၵဵဝ်ႇၶွင်ႈလွင်ႈယႃႈမဝ်းၵမ်။ လူင်ပွင်ၸိုင်ႈဢမေႇရိၵၢၼ်ႇၶဝ် ယိုၼ်ႈမိုဝ်းတႃႇႁူမ်ႈမိုဝ်းၵၼ်သေ ပတ်ႉၽဵဝ်ႈပႅတ်ႈ ယႃႈမဝ်းၵမ် ဝႃႈၼႆယူႇသေတႃႉၵေႃႈ ႁဵတ်းဢမ်ႇႁူႉဢမ်ႇယိၼ်း။ ၽၢႆႇၼိုင်ႈသမ်ႉ ၵူၼ်းမိူင်းဝႄႇၼေႇၸွႆးလႃး လၼ်ႇၶဝ်ႈမိူင်းဢမေႇရိၵၢၼ်ႇ ပဵၼ်ၽုင်ပဵၼ်ၵဵၼ်ၼႆႉ ၸွမ်ပွင်ၸိုင်ႈလူင် တေႃႇၼႄႇထရမ်ႉ ၸီႉၼႄလူင်ပွင်ၸိုင်ႈဝႄႇၼေႇၸွႆးလႃး ဢမ်ႇလႆႈလွင်ႈ။ သမ်ႉထႅင်ႈ မိူဝ်ႈပီ 1976 လူင်ပွင်ၸိုင်ႈဝႄႇၼေႇၸွႆးလႃး ယၢမ်ႈသိမ်းဢႃႇၼႃႇၸိုင်ႈမိူင်း။ မိူဝ်ႈၼၼ်ႉၵေႃႈ လူင်ပွင်ၸိုင်ႈဝႄႇၼေႇၸွႆးလႃးၶဝ် လၵ်ႉဢဝ်ၼမ်ႉမၼ်းမဵၼ်ၶွင်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇၶဝ်ႁိၼႄဝႆႉၼင်ႇၼႆ။ ထိုင်မႃးပီ 2024 ပီ 2025 ၼႆႉၵေႃႈ ဢမေႇရိၵၢၼ်ႇႁိၼႄဝႃႈ မႃႇတူႇရူဝ်ႇ ၵဵဝ်ႇၶွင်ႈယႃႈမဝ်းၵမ်ၼႆမႃး။ ဢမေႇရိၵၢၼ်ႇဝႃႈ ၸုမ်းလူင်ပွင်ၸိုင်ႈမႃႇတူႇရူဝ်ႇၼႆႉ Cartel of the Sun ၸုမ်းၵႃႉယႃႈမဝ်းၵမ်ၸၼ်ႉၸိုင်ႈမိူင်း ဢၼ်မၢၼ်ႈၶဝ်ဝႃႈ နိုင်ငံတော်အဆင့် မူးယစ်မှောင်ခိုဂိုဏ်းကြီး ၼၼ်ႉၶႃႈၼႃႇ။ ၸွမ်ပွင်ၸိုင်ႈမိူင်းဝႄႇၼေႇၸွႆးလႃး ဢၼ်မႃႇတူႇရူဝ်ႇဢွၼ်ႁူဝ်ဝႆႉၼႆႉ ႁဵတ်းဢွၵ်ႇၵူဝ်းၵဵၼ်း ယႃႈမဝ်းၵမ်တင်းၼမ်သေ တေႃႉသူင်ႇၶၢႆထိုင်မိူင်းဢမေႇရိၵၢၼ်ႇၼႆႉ ၼပ်ႉဢၢၼ်ႇတၢၼ်ႇပွင်မၼ်း ပဵၼ်လၢၼ်ႉပဵၼ်လၢၼ်ႉၼႆလႄႈ ၸင်ႇဝႃႈ ဢဝ်လွင်ႈတၢင်းၸိူဝ်းၼႆႉပဵၼ်ယႂ်ႇသေ ၸင်ႇလႆႈၸတ်းသိုၵ်းၶဝ်ႈတီႉၺွပ်းဢဝ်တူဝ်မႃႇတူႇရူဝ်ႇၼၼ်ႉၶႃႈဢေႃႈ။ မိူဝ်ႈပီ 2020 ၽၢႆႇႁွင်ႈၵၢၼ်တတ်းသိၼ်မိူင်းဢမေႇရိၵၢၼ်ႇ ဢဝ်လိူင်ႈမႃႇတူႇရူဝ်ႇသေ လႆႈဢွၵ်ႇၵႃႈႁူဝ်မၼ်း ၽႂ်ၺွပ်းလႆႈမႃႇတူႇရူဝ်ႇၵေႃႈ တေပၼ်ငိုၼ်းတေႃႇလႃႇ 15 လၢၼ်ႉ။ ဝၢႆးမႃးလႆႈတူဝ်းၶိုၼ်ႈထႅင်ႈ တေပၼ်တေႃႇလႃႇ 50 လၢၼ်ႉ။ မႃႇတူႇရူဝ်ႇၼႆႉ တဝ်ႈၶၢမ်ႇလႆႈလွင်ႈမိူင်းဢမေႇရိၵၢၼ်ႇၶဝ် လွၵ်ႇငိုတ်ႈလွမ်ငွႆးမၼ်းမႃးတင်းႁိုင်။ ၽၢႆႇၼိုင်ႈ မိူဝ်ႈပီ 2019 ၼၼ်ႉၵေႃႈ လႆႈၶဵင်ႇတႃႉ ၽူႈသၢၼ်ၶတ်းမၼ်း ဢၼ်ပဵၼ် ၸုၼ်ႇၵႃႇဢီႇတူဝ်ႇ ၵႅၼ်ႇၶႅင်ႇၶႅင်ၶႅင်ယူႇ။ မႃႇတူႇရူဝ်ႇၼႆႉ မၼ်းယုမ်ႇတူဝ်မၼ်းမႃးတႃႇသေႇ။ မၼ်းဝႃႈ ၽႂ်ဢမ်ႇပူတ်းလႆႈၵဝ်၊ ၽႂ်ဢမ်ႇႁတ်းမႃးၶဵင်ႇတႃႉတီႈၵဝ်၊ ၽႂ်ဢမ်ႇႁတ်းမႃးပူတ်းဝၢင်းလႆႈ ဢႃႇၼႃႇဢၼ်မီးၼႂ်းမိုဝ်းၵဝ် ပေႃးႁူင်ႈတူၵ်း။ မၼ်းၵႆႉလၢတ်ႈၶၢၼ်ပၢၵ်ႇၼႄၵမ်ႇၽႃႇမႃးယူႇၼင်ႇၼႆတႃႇသေႇၶႃႈဢေႃႈ။ ၵူၺ်းၵႃႈ ပီ 2026 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 3 ၼႆႉ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၶဝ်တီႉၺွပ်းဢဝ်တူဝ်မႃႇတူႇရူဝ်ႇၵႂႃႇယဝ်ႉလႄႈ တေလႆႈဝႃႈ လူင်ပွင်ၸိုင်ႈသူဝ်ႇသျႃႇလိတ်ႉ မိူင်းဝႄႇၼေႇၸွႆးလႃးၵေႃႈ ၶွတ်ႇယွတ်ႈၵႂႃႇတီႈၼႆႈယဝ်ႉၼႆၶႃႈဢေႃႈ။ ယူႇတီႈ ၽူႈႁေႃႈၵႃးပၢတ်ႉသ်ၵေႃႉၼိုင်ႈသေ လႆႈၶိုၼ်ႈပဵၼ် ၸွမ်ပွင်ၸိုင်ႈလူင်မိူင်းဝႄႇၼေႇၸွႆးလႃး။ သိုပ်ႇၼၼ်ႉ မိူဝ်ႈလဵဝ်တႄႉ တေလႆႈၶိုၼ်ႈလုမ်းတြႃးတီႈမိူင်းဢမေႇရိၵႃႇၼၼ်ႉယဝ်ႉ။ မိူဝ်ႈၵၢၼ်လုမ်းတြႃးပႆႇတႅပ်းတတ်းယဝ်ႉၼႆႉတႄႉ တေလႆႈယူႇထႃႈၼႂ်းၶွၵ်ႈမိူင်းဢမေႇရိၵႃႇၼၼ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢမေႇရိၵၢၼ်ႇၶဝ် ၶဝ်တီႉၺွပ်းဢဝ်ၸွမ်ပွင်ၸိုင်ႈမိူင်းဝႄႇၼေႇၸွႆးလႃးၼႆႉသေ ဢၼ်ပဵၼ်မိူင်းဢူၺ်းလီမႁႃႇမိတ်ႈမၼ်း မိူၼ်ၼင်ႇမိူင်းရတ်ႉသျႃး၊ မိူင်းၵျူးပႃး၊ မိူင်းၵေႃးလမ်ႇပီးယႃး၊ မိူင်းဢီႇရၢၼ်ႇ၊ မိူင်းၶျီႇလီႇၶဝ်တႄႉ သၢၼ်ၶတ်းလွင်ႈတၢင်းႁဵတ်းတၢင်းသၢင်ႈ လူင်ပွင်ၸိုင်ႈဢမေႇရိၵၢၼ်ႇၶဝ် တႄႉတႄႉဝႃႈဝႃႈၶႃႈ။ လွင်ႈၼႆႉ ႁႂ်ႈၸုမ်းၽွမ်ႉႁူမ်ႈလုမ်ႈၾႃႉ UN ၶဝ် ႁွင်ႉပၢင်ၵုမ်ဝႆးဝႆးသေ ႁႂ်ႈၵႄႈလိတ်ႈပၼ်ဝႆးဝႆး ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 ၼႆႉၵူၺ်းၼင်ႇၵဝ်ႇ ၸွမ်ပွင်ၸိုင်ႈလူင် တေႃႇၼႄႇထရမ်ႉ ပိုၼ်ၽၢဝ်ႇဝႃႈ မိူင်းဝႄႇၼေႇၸွႆးလႃးၼႆႉ လူင်ပွင်ၸိုင်ႈဢမေႇရိၵၢၼ်ႇ တေဢုပ်ႉပိူင်ႇၵႂႃႇၸူဝ်ႈၶၢဝ်း။ ၵူၺ်းၵႃႈ ၽိူဝ်ႇဝၢႆးတဵင်ႈၶိုၼ်းမႃး ဢၼ်ပဵၼ်ၽူႈၸတ်းသိုၵ်းမိူင်းဝႄႇၼေႇၸွႆးလႃးသမ်ႉ ဢွၵ်ႇပိုၼ်ၽၢဝ်ႇဝႃႈ တေႁၢင်ႈႁႅၼ်းသိုၵ်းသေ တိုၵ်းၶိုၼ်းဢမေႇရိၵၢၼ်ႇၼႆမႃးၶႃႈဢေႃႈ။ ဢေႃႈၶႃႈ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉတႄႉ ပဵၼ်တပ်ႉသိုၵ်းၶိုၵ်ႉတွၼ်းမိူင်းဢမေႇရိၵၢၼ်ႇၶဝ် ၶဝ်ႈတီႉၺွပ်းဢဝ်ၸွမ်ပွင်ၸိုင်ႈဝႄႇၼေႇၸွႆးလႃး တီႈႁိူၼ်းမၼ်းၼၼ်ႉၶႃႈဢေႃႈ။ လႆႈႁူႉဝႃႈ ၽူႈဢဝ်ႁူမ်ႇလူမ်ႈမၼ်း တၢႆထင်တီႈသွင်ၵေႃႉ၊ လႅၼ်ႈပၢႆႈပႅတ်ႈသွင်ၵေႃႉ။ ဢမေႇရိၵၢၼ်ႇၶဝ် ၺွပ်းဢဝ် ၸွမ်ပွင်သိုၵ်း ဝႄႇၼေႇၸွႆးလႃး တၢင်ႇႁိူဝ်းသၢင်ႇၽေႃး သိုပ်ႇၶီႇႁိူဝ်းမိၼ် မိူဝ်းတီႈဝဵင်းလူင် ၼိဝ်းယွၵ်ႉယဝ်ႉ ဝႃႈၼႆၶႃႈဢေႃႈ။ ၼႆႉပဵၼ်ၵူၼ်းမိူင်းဝႄႇၼေႇၸွႆးလႃးၶဝ် ၸူမ်းသိူဝ်း လွင်ႈဢမေႇရိၵၢၼ်ႇမႃးတီႉၺွပ်းလႆႈ မႃႇတူႇရူဝ်ႇ ၸဝ်ႈဢႃႇၼႃႇမိူင်းႁၢႆႉၼၼ်ႉၶႃႈဢေႃႈ။ ၽိူဝ်ႇလႆႈႁၼ်ၶၢဝ်ႇၸိူင်ႉၼႆၵေႃႈ ၵူၼ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ လႆႈႁၼ်ၵူၼ်းတႅမ်ႈတၢင်ႇတင်းၼမ်ဝႃႈ တေမႃးတီႉၺွပ်းဢဝ် မိၼ်းဢွင်ႇလၢႆႇမိူဝ်ႈလႂ် သင်မႃးတီႉၺွပ်းၵႂႃႇၸိူင်ႉၼၼ်တႄႉ တေလီၵႃႈႁိုဝ်။ လႆႈႁၼ်ဢွၼ်ၵၼ်တႅမ်ႈတၢင်ႇၸိူင်ႉၼႆမႃး ပေႃးၽုင်ႉႁိုၼ်ႈႁိုၼ်ႈ သမ်ႉပေႃးတၢၼ်ႇ ၽုင်မႅင်းမဝ်ႈဢွၵ်ႇႁူးၼၼ်ႉၶႃႈယဝ်ႉ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၼႆၵူၺ်းၶႃႈ။ ၶွပ်ႈၸႂ်ထိုင်ၸိူဝ်းပၼ်ႁႅင်းတင်းသဵင်ႈယူႇၶႃႈ။ ႁႂ်ႈလွတ်ႈၽေးၵူႈၵေႃႉသေၵမ်း မႂ်ႇသုင်တင်းသဵင်ႈၶႃႈ။